မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ လွႆၾႆးတႅၵ်ႇ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လွႆၾႆးမႃးယွၼ်း လႆႈမီးလွင်ႈပိူင်ပဵၼ် ၽူင်ႉတႅၵ်ႇထိုင်တီႈ ဢၢႆၵွင်ႉဢၢႆၵႂၼ်းဝႃႈ ၶဝ်ႈတဝ်ႈမၼ်းၸိူဝ်းၼႆႉၶႃႈၼႃႇ ပုင်ႈၶိုၼ်ႈၼိူဝ်တွင်ႉၾႃႉၼႆႉ ၼင်ႇႁၢဝ်ႈႁႅင်းၼႆဢေႃႈ။ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်ၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈ ၵေႃႈလႆႈဢွၵ်ႇမႃးပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈလႆႈသတိ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးတိုဝ်ႉတၢင်းဝႃႈ မၼ်းၸၢင်ႈမီးလွင်ႈၽူင်ႉတႅၵ်ႇထႅင်ႈလႆႈၵူႈမိူဝ်ႈ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆ လႆႈသင်ႇႁၢမ်ႈၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းဢႅဝ်ႇလႄႇ ယႃႇပေၶဝ်ႈၸမ် ႁိမ်းႁွမ်းၸိူဝ်းၼၼ်ႉ ပိူဝ်ႈတႃႇႁႄႉၵင်ႈၽေးၼႆဢေႃႈ။ မိူၼ်ၼင်ႇဝႃႈ မၢၵ်ႇႁိၼ် ႁိၼ်ႁွၼ်ႉ မၢၵ်ႇႁိၼ်ႁွၼ်ႉ ပေႃးယဝ်ႉၵေႃႈ ၵႃႉဝႃႇသင်ဝႃႇၸိူဝ်းၼႆႉၼႆၶႃႈ။ လိူဝ်သေၼၼ်ႉၵေႃႈ ပေႃးဝႃႈၶဝ်ႈၸူးၸမ်တၢင်းပွတ်းတွၼ်ႈၸိူဝ်းၼႆႉၼႆ လူမ်းထူၺ်ႈၸႂ်လႄႈၸိူဝ်းၼႆႉၵေႃႈ မၼ်းၸၢင်ႈပဵၼ်ၽေး ၸၢင်ႈတိုၵ်ႉၶိုၵ်ႉတေႃႇပၢႆးယူႇလီၼႆၼၼ်ႉၼႃႇၼေႃႈ။ လိူဝ်သေၼၼ်ႉၼႆၵေႃႈ ယင်းမီးလွင်ႈသင်ႇႁၢင်ႈႁႅၼ်း လွင်ႈၽွမ်ႉတူဝ်တၼ်း တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတၢင်းပွတ်းတွၼ်ႈ ဝၢၼ်ႈႁိမ်းႁွမ်းၸိူဝ်းပုၼ်ႉ ႁႂ်ႈလႆႈဢွၼ်ၵၼ်ၵႂႃႇယူႇဝႆႉ ပိုၼ်ႉတီႈဢၼ်လွတ်ႈၽေးၸူဝ်ႈၶၢဝ်းၼၼ်ႉၼႃႇၼေႃႈ။ သင်ဝႃႈသၢႆငၢႆငဝ်းလၢႆးမၼ်းၼႆႉ မၼ်းတိုဝ်းႁၢဝ်ႈႁႅင်းမႃးဝႃႇသင်ဝႃႇၸိူဝ်းၼႆႉၼႆၶႃႈ ၵေႃႈႁႂ်ႈလႆႈဢွၼ်ၵၼ်ႁၢင်ႈႁႅၼ်းတူဝ်တၼ်းဝႆႉၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ မီးလွင်ႈပၼ်ၾၢင်ႉတိူၼ်ပႃး သၢႆၵၢၼ်မိၼ်ၼေႃႈ ႁႂ်ႈလႆႈငိူင်ႉလွင်ႈမိၼ်တၢင်းပွတ်းတွၼ်ႈၸိူဝ်းၼၼ်ႉ ပိုၼ်ႉတီႈဢၼ်မီးလွႆၾႆးဝႃႇသင်ဝႃႇ ႁဵတ်းၸိူင်ႉၼႆ ယွၼ်ႉၵွပ်ႈပိူဝ်ႈဝႃႈ ထဝ်ႈထၢၼ်ႇမၼ်းၸိူဝ်းၼႆႉၶႃႈၼေႃႈ မၼ်းပုင်ႈၶိုၼ်ႈၼိူဝ်တွင်ႉၾႃႉၵၢင်ႁၢဝ်သေၵေႃႈ မၼ်းၸၢင်ႈတိုၵ်ႉၶိုၵ်ႉတေႃႇၶိူင်ႈၸၢၵ်ႈၶွင်ႁိူဝ်းမိၼ်ၸိူဝ်းၼႆႉလႆႈၼႆဢေႃႈ။ လႆႈႁူႉဝႃႈ လွႆၾႆးမႃးယွၼ်းၼႆႉ မီးဝႆႉယူႇတီႈၼႂ်းၸႄႈတွၼ်ႈ ဢၼ်ပၢႆႇၼိူဝ်ၵုၼ်လူးသွၼ်း မိူင်းၾီႇလိပ်ႉပိၼ်းၶႃႈ။ ပဵၼ်လွႆၾႆးတီႈဢၼ်မီးႁႅင်းထၢတ်ႈတီႈသုတ်း လုၵ်ႈၼိုင်ႈ တီႈၼႂ်းမိူင်းၾီႇလိပ်ႉပိၼ်းၸိူင်ႉၼႆၼႃႇ။ ၵူၺ်းၵႃႈၵေႃႈၼႆ မီးလွင်ႈယူႇယူႇႁေၵေႃႈ ၽူင်ႉတႅၵ်ႇ ၽူင်ႉတႅၵ်ႇယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆၶႃႈ။ ဢေႃႈ တေလႆႈဝႃႈပဵၼ်လွႆၾႆးတီႈဢၼ်ၵႆႉတႅၵ်ႇလုၵ်ႈၼိုင်ႈ ၼႂ်းပိုၼ်းၵေႃႈဝႃႈလႆႈၼႆၶႃႈ။ လွင်ႈၼႆႉၼႆ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်တႄႉၵေႃႈလၢတ်ႈဝႃႈ လွင်ႈၽူင်ႉတႅၵ်ႇလွႆၾႆးမႃးယွၼ်းပွၵ်ႈၵမ်းၼႆႉၶႃႈ မၼ်းၼႄၾၢင်ႁၢင်ႈ ၾၢင်ႉတိူၼ်လွင်ႈၽေးသၽႃႇဝ ဢၼ်ၸၢင်ႈၵိူတ်ႇၶိုၼ်ႈၼႂ်းတၢင်းပွတ်းတွၼ်ႈၸိူဝ်းၼႆႉၼႆဢေႃႈ။ ပိူင်လူင်မၼ်းၼႆႉတႄႉၵေႃႈ လွင်ႈ ပိူၼ်ႈႁွင်ႉဝႃႈ ၽဝ်ႇတဝ်ႈထၢၼ်ႇမၼ်းၸိူဝ်းၼႆႉၶႃႈ မၼ်းၸၢင်ႈပိဝ်ၵႂႃႇၸွမ်းလူမ်းသေၵေႃႈ ၸၢင်ႈတိုၵ်ႉၶိုၵ်ႉတေႃႇသဵၼ်ႈတၢင်းၵၢၼ်မိၼ် ၸၢင်ႈတိုၵ်ႉၶိုၵ်ႉတေႃႇ တၢင်းလူမ်းထူၺ်ႈၸႂ်ၶွင်ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ ဢွၵ်ႇဝႆႉၼႆၶႃႈဢေႃႈ။ လွႆၾႆးဢၼ်ဝႃႈၼႆႉ မၼ်းတေမီးလၢႆလၢႆသႅၼ်းၶႃႈၼေႃႈ။ လွႆၾႆးမၢင်သႅၼ်းၼႆႉ မၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ မၼ်းဢမ်ႇမီးႁႅင်းထၢတ်ႈယဝ်ႉၸိူင်ႉၼႆ။ လွႆၾႆးမၢင်သႅၼ်းသမ်ႉ ယင်းတိုၵ်ႉမီးသၢႆၸႂ်ယူႇ ယူႇယူႇမၼ်းၵေႃႈမီးလွင်ႈၽူင်ႉတႅၵ်ႇ ၽူင်ႉတႅၵ်ႇႁဵတ်းၸိူင်ႉၼႆ။ ပေႃးဝႃႈပဵၼ်လွႆၾႆးတီႈဢၼ်ယူႇယူႇၵႆႉၽူင်ႉတႅၵ်ႇတႄႉ ပေႃးလႆႈမႆႈၸႂ်ႁႅင်းၼေႃႈ ၵူၺ်းၵႃႈဝႃႈ မၼ်းၵေႃႈတိုၵ်ႉၶိုၵ်ႉတေႃႇပၢႆးယူႇလီယူႇၽွင်ႈၸိူင်ႉၼႆၼႃႇ။ ပေႃးဝႃႈပဵၼ်လွႆၾႆးတီႈဢၼ်ယင်းတိုၵ်ႉမီးသၢႆၸႂ်ယူႇၵေႃႈ ဢမ်ႇတႅၵ်ႇမႃးၶၢဝ်းတၢင်းႁိုင်လၢႆပၢၵ်ႇပီယဝ်ႉ ဢၼ်ၼႆႉပိူၼ်ႈမႆႈၸႂ်ၼေႃႈ။ ပေႃးဝႃႈမၼ်းမီးလွင်ႈၽူင်ႉတႅၵ်ႇယဝ်ႉၼႆၸိုင် မၼ်းတေတိုၵ်ႉၶိုၵ်ႉႁႅင်း။ တူဝ်ယၢင်ႇမၼ်းၵေႃႈ မိူၼ်ၸိူင်ႉလွႆၾႆးၾူႇၵျီႇ တီႈမိူင်းၵျႃႇပၢၼ်ႇၼၼ်ႉ မၼ်းၼွၼ်းလပ်းၼွၼ်းလီမႃးႁိုင်ၼႃႇဢလၢႆးယဝ်ႉၶႃႈၼေႃႈ လၢႆပၢၵ်ႇပီယဝ်ႉ ႁဵတ်းၸိူင်ႉၼႆႁေလႄႈ ပိူၼ်ႈၵေႃႈမႆႈၸႂ်ဝႃႈ ပေႃးမၼ်းမီးလွင်ႈၽူင်ႉတႅၵ်ႇၼႆတႄႉၵေႃႈ မၼ်းတေတိုၵ်ႉၶိုၵ်ႉႁႅင်းႁဵတ်းၼႆၼၼ်ႉၼႃႇၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈဝဵင်းၵဵင်းမႂ်ႇၼႆၶႃႈဢေႃႈ။ ပေႃႈလဵင်ႉတႆး ဢမ်ႇၸၢႆႇပၼ်ၵႃႈႁႅင်းလႄႈ ၺႃးပိူၼ်ႈႁဵတ်းတီႈၼႆၼေႃႈ။ တီႈၸႄႈဝဵင်းမႄႈရိမ်း ၸႄႈတွၼ်ႈၵဵင်းမႂ်ႇ မိူင်းထႆးၼၼ်ႉၶႃႈ မီးပေႃႈလဵင်ႉတႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးသူမ်ၶျၢႆး လုင်းဝီႉ ဢႃႇယုလႆႈ 49 ပီ ယိပ်းမၢႆၾၢင်ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်ၶႃႈ ဢမ်ႇပၼ်ၵႃႈမႃး ၵႃႈႁႅင်းၵူၼ်းႁဵတ်းၵၢၼ်လႄႈ ၺႃးႁႅင်းၵၢၼ်သီႇၵေႃႉႁူမ်ႈၵၼ်သေၵေႃႈ တေလႆႈဝႃႈၸိူင်ႉႁိုဝ်ၼႆ ႁဵတ်းတီႈၶေႃးၶႃႈၼႃႇ ႁဵတ်းတီႈၶေႃး ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းတီႈမႄႈရိမ်း လၢတ်ႈတီႈသိုဝ်ႇၶၢဝ်ႇထႆးဝႃႈ ဝၼ်းထီႉ 2 လိူၼ်ထူၼ်ႈ 5 ပီ 2026 ယၢမ်းဝၢႆးဝၼ်းၼၼ်ႉ တီႉၺွပ်းလႆႈႁႅင်းၵၢၼ်ယၢၼ်မိူင်း သီႇၵေႃႉ ဢၼ်ႁူမ်ႈၵၼ် ဢဝ် ပေႃႈလဵင်ႉၼႆႉ လူႉသဵင်ႈၼၼ်ႉၼႃႇၼေႃႈ။ မိူဝ်ႈတႄႇမၼ်းလႆႈတႄႉၵေႃႈ ၸိူဝ်းၶဝ်ၼၼ်ႉ လႅၼ်ႈပၢႆႈဝႆႉၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ တူၺ်းၶိုၼ်းတီႈၼႂ်းၵွင်ႈထၢႆႇ CCTV သေၵေႃႈ လမ်းၸွမ်းသဵၼ်ႈတၢင်းၶဝ် ၸင်ႇသမ်ႉၵႂႃႇတီႉၺွပ်းလႆႈ တီႈႁိမ်းဝတ်ႉလွင်ႉၶုၼ်ႇ ၸႄႈဝဵင်းၵဵင်းႁၢႆး ၽွင်းတိုၵ်ႉဢၢင်ႈတေ ပၢႆႈၶဝ်ႈၼႂ်းၾင်ႇမိူင်းႁူမ်ႈတုမ်။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇၼႂ်းပိုၼ်ႉတီႈမႄႈရိမ်းလႄႈ ၼႂ်းပလိၵ်ႈႁၢၼ်ၵဵင်းႁၢႆး ၸင်ႇသူင်ႇမႃးၶိုၼ်းတီႈႁူင်းပလိၵ်ႈမႄႈရိမ်း ဝႃႈၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢတ်ႈၼႄထႅင်ႈဝႃႈ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2026 ဝၼ်းႁႅင်းၵၢၼ်လုမ်ႈၾႃႉၼၼ်ႉ ယၢမ်းၵၢင်ၼႂ် မွၵ်ႈ 2 မူင်းၶႃႈ လႆႈငိၼ်းၶၢဝ်ႇဝႃႈ တီႈၶႅမ်ႉ တီႈလိုဝ်ႈၵူၼ်းႁဵတ်းၵၢၼ်ၶဝ် ယူႇသဝ်းၸူဝ်ႈၶၢဝ်းၼၼ်ႉၼႆၶႃႈၼေႃႈ မီးၵူၼ်းၺႃးပိူၼ်ႈႁဵတ်းတီႈၼႆသေၵေႃႈ ၸင်ႇလႆႈၵႂႃႇၵူတ်ႇထတ်းတူၺ်း ၸင်ႇသမ်ႉလႆႈႁူႉဝႃႈ ၵူၼ်းဢၼ်လူႉသဵင်ႈၵႂႃႇၼၼ်ႉ ၸိုဝ်ႈႁွင်ႉဝႃႈ ၸၢႆးသူမ်ၶျၢႆး လုင်းဝီႉ ဢႃႇယု 49 ပီ ႁဵတ်းၸိူင်ႉၼႆဢေႃႈ။ ၵူၼ်းဢၼ်တီႈႁဵတ်းတီႈၼၼ်ႉၵေႃႈ ဢမ်ႇၸႂ်ႈၽူႈလႂ်ၽႂ်တီႈလႂ်ၼေႃႈ ပဵၼ်ၵူၼ်းႁဵတ်းၵၢၼ်ၼင်ႇၵၼ်ၵူၺ်း။ ၶဝ်မီးၵၼ်သီႇၵေႃႉၶႃႈ ၸိုဝ်ႈႁွင်ႉဝႃႈ ၸၢႆးသူႉ ၸၢႆးယၢဝ်း ၸၢႆးလမ် လႄႈ ၸၢႆးပွတ်ႉၼႆဢေႃႈ။ ၶဝ်ႁဵတ်းၵၢၼ်ၵေႃႇသၢင်ႈၸွမ်းၸၢႆးသူမ်ၶျၢႆးၼႆႉ။ ၸၢႆးသူမ်ၶျၢႆးၼၼ်ႉၶႃႈ ၶိုၼ်းႁဵတ်းၽူႈႁပ်ႉမဝ် ၸၢင်ႈၶိုၼ်းၵူၼ်းႁဵတ်းၵၢၼ်ထႅင်ႈတေႃႇၼိုင်ႈ ၵူၺ်းၵႃႈဝႃႈ ဢမ်ႇၸၢႆႇပၼ်ၵႃႈမႃႇၵႃႈႁႅင်း ၼင်ႇမၢၼ်ႇမႅၼ်ႈ ၸွမ်းၶိင်ႇၶၢဝ်းမၼ်း ၵမ်းၵမ်းလႆႈယွၼ်းဢဝ် မၢင်ပွၵ်ႈၵေႃႈလႆႈ မၢင်ပွၵ်ႈၵေႃႈဢမ်ႇလႆႈ မၢင်ပွၵ်ႈၵေႃႈ မၢပ်ႇဢဝ်ၵႃႈႁႅင်း ၸဵမ်ၸိူဝ်းၼၼ်ႉလႄႈ ၵူၼ်းႁဵတ်းၵၢၼ်ဢမ်ႇယိူၼ်ႉလႆႈၼႆဢေႃႈ။ ၸိူဝ်းၶဝ်သီႇၵေႃႉၼႆႉၵေႃႈ ၺႃးၸၢႆးသူမ်ၶျၢႆး မၢပ်ႇၵိၼ်ၵႃႈႁႅင်းၼင်ႇၵၼ်လႄႈ ဢမ်ႇၶၢမ်ႇလႆႈယဝ်ႉၼႆသေ ၸင်ႇဝၢင်းၽႅၼ် ႁဵတ်းတီႈမၼ်းၸၢႆး။ ၸိူဝ်းၶဝ်ယူႇတီႈၶႅမ်ႉၵူၼ်းႁဵတ်းၵၢၼ်တီႈလဵဝ်ၼေႃႈ။ မိူဝ်ႈဢၼ်ၸၢႆးသူမ်ၶျၢႆးၼွၼ်းလပ်းၵႂႃႇၼၼ်ႉၼႆ ၸၢႆးလမ်လႄႈ ၸၢႆးပွတ်ႉ ယူႇတၢင်းၼွၵ်ႈသေ ပႂ်ႉတူၺ်းသဵၼ်ႈတၢင်း။ ၸၢႆးသူႉလႄႈ ၸၢႆးယၢဝ်းသမ်ႉ ၶဝ်ႈၵႂႃႇၼႂ်းတီႈၼွၼ်းမၼ်းသေၵေႃႈ ႁဵတ်းတီႈၶေႃးမၼ်းၶႃႈၼေႃႈ။ ႁဵတ်းတီႈၼၼ်ႉၼႃႇၼႄႇ။ ပေႃးယဝ်ႉ သီႇၵေႃႉဢွၼ်ၵၼ်လႅၼ်ႈဢွၵ်ႇပၢႆႈၼႂ်းပိုၼ်ႉတီႈၶႃႈ။ မိူဝ်ႈၺႃးၽူႈမီးပုၼ်ႈၽွၼ်းၶဝ်တီႉလႆႈၼၼ်ႉ ၸိူဝ်းၶဝ်ၼႆႉၵေႃႈ ယွမ်းႁပ်ႉၽိတ်းသေ ၸင်ႇလၢတ်ႈၼႄၶိုၼ်း လွင်ႈတၢင်းဢၼ်လႆႈဢဝ် လွင်ႈတၢင်းတီႈဢၼ်လႆႈႁဵတ်းၵႂႃႇၸိူင်ႉၼၼ်။ ပႃႈမူၼ်း ဢႃႇယုလႆႈ 74 ပီ ၵေႃႉပဵၼ်မႄႈၸၢႆးသူမ်ၶျၢႆး လၢတ်ႈဝႃႈ ပေႃးလူဝ်ႇၵႃႈႁႅင်းဢၢၼ်ႇႁူဝ်ပၢၵ်ႇၵူၺ်းတႄႉ မႃးယွၼ်းတီႈမႄႈၵေႃႈလႆႈ၊ မႄႈတေၸၢႆႇပၼ်ၵူၺ်း ဢမ်ႇထိုင်တီႈလႆႈႁဵတ်းၸိူင်ႉၼႆ။ ၸၢႆးသူမ်ၶျၢႆး ပဵၼ်ၵူၼ်းႁႃလဵင်ႉတင်းႁိူၼ်း မၼ်းၵေႃႈမီးလုၵ်ႈမီးလၢင်းယူႇ။ တေႃႈလဵဝ်တႄႉၵေႃႈ လုၵ်ႈမၼ်းၵေႃႈ ဢမ်ႇမီးၽူႈလႂ်ၽႂ်ႁႃလဵင်ႉယဝ်ႉ၊ မႄႈၵေႃႈ ဢမ်ႇၸၢင်ႈယူႇတီႈၼႆႈယဝ်ႉ တေလႆႈၶၢႆႉၵႂႃႇယူႇတၢင်ႇတီႈ ဝႃႈၼႆ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ သိုဝ်ႇၶၢဝ်ႇထႆး လၢႆလၢႆႁွင်ႈၵၢၼ်ၵေႃႈ တႅမ်ႈတၢင်ႇဝႆႉမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။